မႂ်ႇသုင်ပီႈၼွင်ႉၶဝ်တင်းသဵင်ႈၼႃႈၶႃႈၼေႃႈ။ ဝၼ်းၼႆႉၵေႃႈ ႁဝ်းၸဝ်ႈၸိုင်ၼႃႈ တေမႃးလၢတ်ႈၼႄ လွၵ်းလၢႆးၾၢင်ၾွၼ်ႉ ၼႂ်းပႃႇဝႃႇပွႆႉၶႃႈၼေႃႈ။ ပေႃးႁဝ်းၶႂ်ႈလႆႈၾွၼ်ႉမႃးၼႆၶႃႈၼႃႈ ဢဝ်ၵႂႃႇပိုတ်ႇၼႂ်းၶိူင်ႈၶွမ်ႇပိဝ်ႇတႃႇ ၶိူင်ႈဢိုၼ်ႇၼႆၵေႃႈ လႆႈယူႇၶႃႈၼၼ်ႉၼႃႈ။ ၶိူင်ႈဢိုၼ်ႇ တွင်ႈမီးၾွၼ်ႉၶွင်ႁဝ်းၼႆၼၼ်ႉၼႃႈ။ ဢွၼ်တၢင်းသုတ်းၼႆႉၵေႃႈ တေလႆႈၵႂႃႇတီႈၾၢႆႇၼၼ်ႉၼႃႈ၊ ၵႂႃႇတီႈၾၢႆႇ ယဝ်ႉၵေႃႈ မႃးတီႈဢွပ်ႉသျိၼ်ႇၼၼ်ႉၼႃႈ။ ယဝ်ႉၵေႃႈ မႃးတီႈသဵပ်ႉၼၼ်ႉၼႃႈ။ ယဝ်ႉၵေႃႈ မႃးတီႈဢီႇပႅတ်ႉၼၼ်ႉၼႃႈ၊ ၾွၼ်ႉဢိၼ်ႇတႃႇၾၢႆႇၼၼ်ႉၼႃႈ၊ ၼဵၵ်းပၼ်။ ယဝ်ႉၵေႃႈ ၼဵၵ်းဢူဝ်ႇၶေႇၼႃႈ။ မီးၶႃႈၼႆႉၶႃႈ ဢၼ်တေလွၵ်းလၢႆးၾၢင်ၾွၼ်ႉ ယဝ်ႉၵေႃႈ ဢဝ်ၵႂႃႇပိုတ်ႇၶိူင်ႈလႂ်ၵေႃႈလႆႈၶႃႈ။ မၼ်းၵေႃႈတေႁၼ်ႁၢင်ႈၾွၼ်ႉႁဝ်းမႃးၼႆၶႃႈ။ လိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈၼႃႈ။ ထႅင်ႈတီႈၼိုင်ႈၵေႃႈ တေပဵၼ် ၵၼ်ၼႃႈၶႃႈ ၶွမ်ႇပိဝ်ႇတႃႇ ၵၼ်မႃးၼႃႈ။ ထႅင်ႈတီႈၼိုင်ႈၵေႃႈ တေလႆႈမႃး လႆႈမႃးၶႃႈၼႃႈၶႃႈ။ မၼ်းၵေႃႈႁဵတ်းလႆႈမိူၼ်ၵၼ် မႃးတီႈထူဝ်းၼႃႈၼႃႈ မႃးၼႃႈၶႃႈ မႃးတီႈ သဵပ်ႉဢွပ်ႉသျိၼ်ႇၼႃႈၼႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈ ဢီႇပႅတ်ႉၼႃႈၼႃႈ။ ယဝ်ႉၵေႃႈ ၼဵၵ်းဢူဝ်ႇၶေႇၼႃႈ။ ယဝ်ႉၵေႃႈ ၼဵၵ်းသိမ်းၼႃႈၼႃႈ။ ဢၼ်ၼၼ်ႉၵေႃႈ မီးၶႃႈၼႆႉၶႃႈၼႃႈ။ ပေႃးမီးသင်ၵေႃႈ ဢမ်ႇပွင်ႇၸႂ်ၼႆၵေႃႈ ၶွမ်းမႅၼ်ႉမႃးထၢမ်လႆႈၶႃႈၼႃႈ။